ၵႃႇတိတ်ႉ ဝၼ်းထီႉ 11 ၽိုတ်ႉသၽႃး 68 မၼ်းၵေႃႈမီးၵူၼ်းမႃးပႆယူႇၼင်ႇၵဝ်ႇ ၵူၺ်းၼမ်ၵေႃႈၼမ် ၽႃႉၵေႃႈမီးၶၢႆၵႃႈၼႆႉၼႆႉ မီးလၢႆမဵဝ်းၼႆႉ မီးဢၼ်ၼႆႉ ၽႃႉႁွမ်ငၢႆးပုၼ်ႉ ထူဝ်ႇၼဝ်ႈသႃးၵေႃႈမီးၶၢႆၼႆႉ လူဝ်ႇၵူဝ်ဢိုပ်းဢႃႈ။ ၵူၺ်းလႅၵ်ႈၶႅင်ႇ လႄႈ ၵူၺ်းႁွမ်ၼေႃႈ။ ထႃႈပဵၼ်ၵူၺ်းႁွမ် ၵၢင်ၽႅင်းၽဵတ်ႉဢႃႈ။ ထူဝ်ႇလိၼ်တူမ်ႈၵေႃႈ မီးၶၢႆၼႆႉ။ ဢၼ်ၼႆႉပဵၼ်လိၼ်ႉၸီႇၶႃႈႁၢၼ်ဝႃႈၼႆ ဢဝ်မႃးၶၢႆတီႈၼႆႈၵေႃႈ ၽၵ်းႁေႃႁူဝ်လွမ်ၼေႃႈ။ ၽႂ်ၵျိူၵ်ႈၵိၼ် ဢဝ်ၵိၼ်ၵပ်းသူမ်ႈၵႅင်းၵေႃႈၶႅမ်ႉ။ ၽၵ်းပၵ်ႉ ၽၵ်းၵမ်ႇၸွၼ်ႇၵေႃႈ မီးၶၢႆ။ မီးၽၵ်းလၢႆမဵဝ်းၶႃႈ ဢမ်ႇလႆႈထၢႆႇဝႆႉၼႆႉ။ ယုၵ်ႉၵေႃႈဢမ်ႇၵိုတ်း ဢဝ်မႃးၶၢႆၼႆႉ။ ဢၼ်ၼႆႉသမ်ႉၶၢႆပႃၼေႃႈ။ ၵူၺ်းၼႃႇ သမ်ႉပဵၼ်ပႃလဵင်ႉၼႆၵႂႃႇ ဢမ်ႇၸႂ်ႈပႃၼမ်ႉ။ ၽႂ်ၵျိူၵ်ႈၵေႃႈသိုဝ်ႉၵိၼ် ၽႂ်ဢမ်ႇၵျိူၵ်ႈၵေႃႈပႆပူၼ်ႉတႄႉလႄႈ။ ဢၼ်ၼႆႉပဵၼ်ၶဵတ်ႇၵူပ်း ဢမ်ႇၼၼ်ႁွင်ႉဝႃႈၶဵတ်ႇၵၢင်းလၢႆးၼၼ်ႉၼႃႇ။ ႁဵဝ်းၵေႃႈမီးၶၢႆၼင်ႇၵဝ်ႇဢႃႈ။ ၽႂ်ၵုၵ်ႉၸႂ်လႆႈသင်ၵေႃႈမႃးၶၢႆၼႃႇ။ မီးဝႆႉဝႃႈၼမ်မႃးၵႃႈ သႅင်ႇၼႆႉၶၢႆထူဝ်ႇၽူးဢုၼ်ႇဝႃႈၼႆ။ ၼႆႉဢမ်ႇၶၢႆၶူဝ်းလဵင်းၼေႃႈ။ ၶူဝ်းလဵင်းၵေႃႈ ဢမ်ႇပေႃးၵႆယႂ်ႇၼေႃႈ၊ 70-80 ၵေႃႈမီးဢႃႈ။ ၶွင်မၼ်းတိပ်းပႅတ်ႉၼေႃႈ။ ၶၢႆထူင်တိၼ်ဝႃႈၼႆ။ ထူင်တိၼ်ၼၵ်ႉႁဵၼ်းၼႆႉ မီးၶၢႆၼမ်ၼေႃႈ။ မီးမူတ်းလၢႆမဵဝ်း၊ ထူင်တိၼ်လုၵ်ႈသိူဝ်ၼေႃႈ၊ ထူင်မိုဝ်း ထူင်မိုဝ်းၽႃႈ ထူင်မိုဝ်းယၢင် ထူင်မိုဝ်းယၢင်ၽႃႇရႃႇၼႆႉ မိူဝ်ႈပဵၼ်ၶူဝ်ႇဝိတ်ႉၼႆႉ ၶႃႈႁႃမႃးၼႆႉတႄႉ ႁႃယၢပ်ႇႁႃယဵၼ်းၼႃႇ။ ၶၢႆၶွင်မလိၵ်ႈၵိၵ်ႉၵွၵ်ႉ မၢၵ်ႇထူႇရဵၼ်းၵေႃႈမီးၶၢႆၼႆႉ မႄႈႁွင်ႈသွၼ်ႁဝ်းၼႆႉ။ ၽႃႈဝဵင်းၼႆႉၵေႃႈ ၺႃးထႅင်ႈၼႆဝႃႈ ဢဝ်လဵၵ်းၼႅပ်ႇမႃးႁဵတ်းဝႃႈၼႆ။ သိုဝ်ႉမႃးပွၵ်ႈလႂ် ဢမ်ႇၵႆႉသင်ႇထုၵ်ႇဢႃႈ ပေႃးဢမ်ႇဢူၼ်ႈဢွၵ်ႇၶႅင်တႄႉၼႆ တိၵ်းတိၵ်း။ ၸၢမ်းတူၺ်းႁဵမ်မၢၵ်ႇၵႂႃႇမႃးၼႆႉ မိူဝ်ႈၽၼ်းမႆႉႁူၵ်း ပီသူၼ်ၼုၼ်ႉ သိုဝ်ႉၽႃႉႁမ်ႉငၢႆးမႃး ဢမ်ႇၶႂ်ႈပေႉလႆႈၼႃႇ။ မီႇလႅင်ၵေႃႈမီးဢႃႈၼႆႉ 3 လူဝ်း 100 ဝႃႈၼႆ။ ၼႆႉၼႃႇ ႁဝ်းယူႇလၢႆလၢႆ သဵင်ႈငိုၼ်းၼႆႉ 290။